မႂ်ႇသုင်ၶႃႈ ၵူႈၵေႃႉ မႂ်ႇသုင်ၶႃႈၼေႃႈ။ မိူဝ်ႈၼႆႉၵေႃႈ လႆႈယိပ်းဢဝ်ႁူဝ်ၶေႃႈၶၢဝ်ႇမႃးၽၢၵ်ႇၼႄပီႈၼွင်ႉၶဝ်ထႅင်ႈ ၵဵဝ်ႇၵပ်းလူၺ်ႈလွင်ႈသိုၵ်းၶၢင် KIA လႄႈတင်းသိုၵ်းတႆး SSPP ပွတ်းႁွင်ႇၼႆၶႃႈ လႆႈမီးပၼ်ႁႃၽိတ်းမေႃးၵၼ်ၼႆၶႃႈၼေႃႈ။ လႄႈၵေႃႈ မႃးၽၢၵ်ႇၼႄပီႈၼွင်ႉၶဝ်။ ၶၢဝ်ႇၼႆႉ မၼ်းပဵၼ်မႃးတင်ႈတႄႇမိူဝ်ႈဝႃးယဝ်ႉ မိူဝ်ႈဝၼ်းထီႉ 9 မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 10 6 လိူၼ် ပီ 2026 ၼႆၶႃႈ။ လႄႈၵေႃႈ ယိပ်းဢဝ်ႁူဝ်ၶေႃႈၶၢဝ်ႇၶွင် ငဝ်းလႅင်းႁုၼ်ႈမႂ်ႇ မႃးၽၢၵ်ႇတွၼ်ႈၼႄပီႈၼွင်ႉၶဝ်ၼႆၶႃႈၼေႃႈ။ မိူဝ်ႈဝႃးမႃးမိူဝ်ႈၼႆႉၵေႃႈ ၼႂ်းၶၢဝ်ႇၾဵတ်ႉပုၵ်ႉဢွၼ်ႇလၢႆးၵေႃႈ ပဵၼ်လွင်ႈႁွၼ်ႉႁႅင်းတႄႉတႄႉၼႆၶႃႈၼေႃႈ။ ၵေႃႉလႂ်ၵေႃႈတၢင်ႇလူင်း ၵေႃႉလႂ်ၵေႃႈတၢင်ႇလူင်း မၼ်းမီးၶလိပ်ႉဝီႇတီႇဢူဝ်ႇ ဢၼ်ၶဝ်ၽိတ်းမေႃးၵၼ်။ ၵူၺ်းၵႃႈ လွင်ႈဝီႇတီႇဢူဝ်ႇတႄႉၵေႃႈ ၶႃႈၵေႃႈဢမ်ႇမႃးပိုၼ်ၽႄႈၼႄပီႈၼွင်ႉၶဝ်ယဝ်ႉ။ ၶႃႈဢဝ်ပုင်ႇႁၢင်ႈတၢင်းလင်ၼႆႉမႃးၵူၺ်း ယဝ်ႉၵေႃႈ မႃးလၢတ်ႈၼႄလၢႆးႁူဝ်ယွႆႈယၢမ်းမၼ်းၵူၺ်းၶႃႈၼေႃႈ။ တၢင်းပွတ်းႁွင်ႇၼႆႉၵေႃႈ တပ်ႉသိုၵ်းတႆး SSPP ပႃႇတီႇမႂ်ႇသုင်ၸိုင်ႈတႆးဝၢၼ်ႈႁႆးၵေႃႈ ယင်းတိုၵ်ႉပၵ်းသဝ်းယူႇၼႆၶႃႈၼေႃႈ ပွတ်းၼမ်ႉဢုမ် ၸိူဝ်းၼႆႉၼႆၶႃႈ။ ယဝ်ႉၵေႃႈ သိုၵ်းၶၢင်ၵေႃႈ ၽိုတ်ႉၶဝ်ႈမႃးယူႇၸွမ်း ယဝ်ႉၵေႃႈ သိုၵ်းၶၢင်ၵေႃႈ မိူဝ်ႈလဵဝ်ၵေႃႈ ၶႂ်ႈပျႃးငဝ်းလၢႆးမႃးၼႆၼေႃႈ။ သိုၵ်းတႆး SSPP လႄႈတင်းသိုၵ်းၶၢင် KIA ၼႆၶႃႈ ၽိတ်းမေႃးၵၼ်သေ တီႈၼမ်ႉဢုမ် ၸႄႈဝဵင်းမူႇၸေႊ ၸိုင်ႈတႆးပွတ်းႁွင်ႇ။ သိုၵ်းၶၢင် KIA တီႉၺွပ်းဢဝ်သိုၵ်းတႆး SSPP သွင်ၽၢႆႇ မီးပၼ်ႁႃလွင်ႈထဵင်မေႃးၵၼ်သေတႃႉ ထုပ်ႉတွႆႇၵၼ် ဝႃႈၼႆၼႆၶႃႈ။ မိူဝ်ႈဝႃးဝၼ်းထီႉ 9 6 လိူၼ် ပီ 2026 ၼႆၶႃႈ။ မိူဝ်ႈဝၼ်းထီႉ 9 6 လိူၼ် ပီ 2026 ၼႆႉ လႆႈႁူႉဝႃႈ တီႈၼမ်ႉဢုမ် ၸႄႈဝဵင်းမူႇၸေႊၼၼ်ႉ ၸိုင်ႈတႆးပွတ်းႁွင်ႇၼၼ်ႉ ယွၼ်ႉပိူဝ်ႈတပ်ႉသိုၵ်းၶၢင် KIA တီႉၺွပ်းဢဝ်ၵူၼ်းသိုၵ်းတႆး SSPP လႄႈ ၽိူဝ်ႇဝႃႈၽၢႆႇ SSPP ဢဝ်ႁႅင်းၵူၼ်းသေ ၶဝ်ႈၵႂႃႇတွင်ႈထၢမ်တူၺ်း တီႈတပ်ႉသိုၵ်းၶၢင် KIA ၼၼ်ႉသေ ၽၢႆႇ SSPP ထၢမ်ဝႃႈ သူၺွပ်းၵူၼ်းႁဝ်းမႃးႁဵတ်းသင် ႁင်းသိုၵ်းၶၢင်ၶဝ် ဝႃႈၼႆၵေႃႈ ၵူၺ်းၵႃႈ ၽၢႆႇသိုၵ်းၶၢင်သမ်ႉ ပၢႆတွပ်ႇလၢတ်ႈဝႃႈ ၶႃႈၵႄႇဢႃႇၼႃႇ ၶႃႈၵႄႇၼႃႇသေဝႃႈ ၸၼ်ႉပၢၼ်ၼိူဝ်တီႉၺွပ်း ၸၼ်ႉပၢၼ်ၼိူဝ်ၼႆၶႃႈၼေႃႈ ၸႂ်ႉတီႉၺွပ်းဝႆႉ ဝႃႈၼႆၶႃႈၼေႃႈ။ ဝႃႈၼႆ ပေႃးဝႃႈၶႂ်ႈလႆႈၵေႃႈ ၵႂႃႇငူပ်ႉငီႉဢုပ်ႇဢူဝ်းပၼ်တၢင်းပုၼ်ႉလႄႈ ဝႃႈၼႆၶႃႈၼေႃႈ။ မၢႆထိုင်ဝႃႈ သိုၵ်းၶၢင်ၼႆႉ လၢတ်ႈၵႂၢမ်းၶႃႈၵႄႇတေႃႇၶဝ် ဝႃႈၼႆၼႆၶႃႈ။ ၽိူဝ်ႇဝႃႈ ၽၢႆႇသိုၵ်းတႆး SSPP ထၢမ်ၵႂႃႇထိုင်တီႈၵူၼ်းလူင်ၶဝ် သိုၵ်းၶၢင်ၼၼ်ႉၼႆၶႃႈ သေ ၵူၼ်းလူင်သိုၵ်းၶၢင်တွပ်ႇလၢတ်ႈ ၶႃႈၵႄႇတေႃႇသိုၵ်းတႆးထႅင်ႈ ဝႃႈၼႆၼႆၶႃႈၼေႃႈ။ သိုၵ်းၶၢင်ၵေႃႈ ဝႃႈၵူၼ်းဢွၼ်ႇၵူၼ်းလူင်ၵေႃႈ ၶႃႈၵႄႇတင်းမူတ်းၼႆၶႃႈၼေႃႈ။ တေႃႇသိုၵ်းတႆးထႅင်ႈ သေလႄႈ ႁဵတ်းႁႂ်ႈသိုၵ်းတႆး SSPP ယဵၼ်ႉဢမ်ႇလႆႈသေ သွင်ၽၢႆႇလႆႈမီးၵၢၼ်တုပ်ႉတွႆႇၵၼ် ထုပ်ႉတွႆႇၵၼ်ထႅင်ႈ ဝႃႈၼႆၼႆၶႃႈၼေႃႈ။ တပ်ႉသိုၵ်းၶၢင်ၼႆႉ ပူၼ်ႉပႅၼ်ၼႃႈတီႈၶဝ်ႈမႃး တူင်ႉၼိုင်ၼႂ်းမိူင်းတႆးသေဢမ်ႇၵႃး မီးၵဵပ်းၶွၼ်ႇၵဵပ်းသိုၵ်းၼႂ်းမိူင်းတႆးသေ သမ်ႉပၢႆ မီးလွင်ႈၶဵင်ႈၶီႇၼိၵ်းတဵၵ်းတဵင် ၸၢဝ်းၶိူဝ်းတႆးမႃးလႄႈ ထၢင်ႇလဵၵ်ႉ သၢင်ႈၵႅပ်ႈတေႃႇတႆးထႅင်ႈ ဝႃႈၼႆၼႆၶႃႈၼေႃႈ။ သိုၵ်းၶၢင်ၼႆႉ ပဵၼ်ၸုမ်းဢူၺ်းလီ တင်း SSPP သေ လိုမ်းၵုင်ႇမုၼ်ၼမ်ႉႁိၼ်လိၼ်ႁိၼ်ၽႃတႆး ဢမ်ႇမေႃၼပ်ႉယမ်ၵုင်ႇမုၼ် သိၵ်ႉၸႃႇၼႆၶႃႈၼေႃႈ။ ဢမ်ႇမေႃၼပ်ႉယမ်သိၵ်ႉၸႃႇတႆး ၸိူဝ်းၼႆႉ တၵ်းၵႆႉၵႆႉလႆႈႁၼ်ယူႇ တႂ်ႈၼႃႈတႂ်ႈတႃ ဝႃႈၼႆၼႆၶႃႈၼေႃႈ။ ဢၼ်ၼႆႉ ပေႃးတေၵႂႃႇၼႄပိူၼ်ႈတႄႉတႄႉၵေႃႈ မၼ်းၵေႃႈဢမ်ႇၸၢင်ႈဝႃႈၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ ဢၼ်ပိူၼ်ႈဢမ်ႇၵူဝ်ၸၢဝ်းၶိူဝ်းတႆး ဢၼ်ပိူၼ်ႈဢမ်ႇၵူဝ်သိုၵ်းတႆးႁဝ်းၼႆႉ ယွၼ်ႉပိူဝ်ႈဝႃႈ ႁဝ်းၶႃႈ မီးလွင်ႈဢူၼ်ႈဢွၼ်ႇ မိူၼ်ၸိူင်ႉၶႃႈယၢမ်ႈလၢတ်ႈၶၢဝ်ႇၵႂႃႇၼႆၶႃႈၼေႃႈ။ ႁဝ်းၶႃႈမီးလွင်ႈၵႅၼ်ႇၶႅင် ႁဝ်းၶႃႈမီးတီႈ လၢတ်ႈႁႂ်ႈပိူၼ်ႈ ဢၢၼ်းၼႃႇႁဝ်း ၵူဝ်ႁေႁဝ်း ၸိူင်ႉၼၼ်ၼေႃႈ။ မၼ်းပဵၼ်ၸိူင်ႉၼႆ။ ဢၼ်ၼႆႉၵေႃႈ ၶႃႈလၢတ်ႈယူႇတႃႇသေႇၼႆၶႃႈၼေႃႈ။ ဢမ်ႇဝႃႈပဵၼ်ၵူၼ်းမိူင်းၵေႃႈလီ တပ်ႉသိုၵ်းၵေႃႈလီ ၵူၼ်းမိူင်းႁဝ်းၶႃႈၼႆႉ မိူဝ်ႈလဵဝ် ပိူၼ်ႈဢမ်ႇမီးတၢင်းဢၢၼ်းၼႃႇ ၵူၼ်းမိူင်းႁဝ်းၶႃႈ ပိူၼ်ႈမီးတၢင်းၼပ်ႉယမ်ဢၼ်ၼႃႇၵူၼ်းမိူင်း ယွၼ်ႉပိူဝ်ႈသင်လႃႇၼႃႇ ယွၼ်ႉပိူဝ်ႈဝႃႈ ပိူၼ်ႈဢမ်ႇၵူဝ်တပ်ႉသိုၵ်းၶဝ်။ ယွၼ်ႉၼၼ်လႄႈ တပ်ႉသိုၵ်းၶဝ်ၼႆႉ မၼ်းတွင်ႈပဵၼ်ယႂ်ႇ ယႂ်ႇၵႅၼ်ႇၶႅင်တေႃႇၵူၼ်းမိူင်း။ ပဵၼ်ယႂ်ႇၸိူင်ႉႁိုဝ်တႄႉ ယႂ်ႇမီးဢႃႇၼႃႇဢမ်းၼၢတ်ႈၼိူဝ်ၵူၼ်းမိူင်း ပေႉၵိၼ်ၵူၼ်းမိူင်းတႄႉ တွင်ႈၸုၵ်းမၼ်ႈၵႅၼ်ႇၶႅင်ၼိူဝ်ၵူၼ်းမိူင်း ႁဵတ်းႁႂ်ႈၵူၼ်းမိူင်းပိုင်ႈဢိင်လႆႈ။ ၸင်ႇဝႃႈ ၵူၼ်းတၢင်ႇၶိူဝ်းၵေႃႈ တွင်ႈမႃးၼပ်ႉယမ် ၵူဝ်ႁေႁဝ်း။ မၼ်းပဵၼ်ၸိူင်ႉၼႆ။ ပေႃးတပ်ႉသိုၵ်းဢူၼ်ႈဢွၼ်ႇ ပိူၼ်ႈဢမ်ႇၶျၢင်းၵိၼ် တပ်ႉသိုၵ်းတႆးႁဝ်းၵေႃႈ ၵူၼ်းမိူင်းၶႅၼ်းမီးတီႈလၢတ်ႈယဝ်ႉ။ မၼ်းပဵၼ်ၸိူင်ႉၼႆၼႃႇ။ မၼ်းၵေႃႈပႅၵ်ႇပိူင်ႈၵႃႈႁိုဝ်လေႃႇ ယွၼ်ႉပိူဝ်ႈဝႃႈ ၶဝ်ဢမ်ႇၵူဝ်ၵိၼ်သိုၵ်းတႆးၼႆႉ။ ထႅင်ႈဢိတ်းမႃးမၼ်းၼႃႇ မိူၼ်ၼင်ႇသိုၵ်းၵူဝ်းၵၢင်ႉၶဝ်ႈမႃးၼႂ်းၽႅၼ်ႇလိၼ်တႆးၵေႃႈ မႃးပေႉၵိၼ်တႆးၼႃႇ မိူဝ်ႈလဵဝ်။ ဝႃႈသိုၵ်း TNLA တၢင်း TNLA ၵေႃႈ မိူဝ်ႈဢွၼ်တၢင်းၵေႃႈ မိူင်းတႆးပွတ်းႁွင်ႇၵေႃႈ ဢမ်ႇမီးၽႂ်ယၢမ်ႈႁူႉၸၵ်း ဢမ်ႇမီးၽႂ်ယၢမ်ႈႁၼ်ၼႃႈ။ မိူဝ်ႈလဵဝ်မႃးယူႇမိူင်းတႆးပွတ်းႁွင်ႇၵေႃႈ ၶဝ်ၵေႃႈဢမ်ႇၵူဝ်ၵိၼ်ၽႂ် မၼ်းပဵၼ်ၸိူင်ႉၼၼ်ၼႃႇ။ ဝႃႈပဵၼ်ၵူၼ်းမိူင်းၵေႃႈလီ တပ်ႉသိုၵ်းတႆးၵေႃႈလီ ဢီႈသင်ၵေႃႈယဝ်ႉ ဢၼ်မၼ်းၵဵဝ်ႇၵပ်းၸၢဝ်းၶိူဝ်းတႆးႁဝ်းၼႆႉ မၼ်းမိူဝ်ႈလဵဝ် မၼ်းမီးမူႇလႂ်ၸုမ်းလႂ်ၵူဝ်ၵိၼ် မီးမူႇလႂ်ၸုမ်းလႂ်သၢင်ႈၵိၼ်။ ဢၼ်ၼႆႉၵေႃႈ တွင်ႈပဵၼ်တွၼ်ႈသွၼ် ႁိုဝ်ဝႃႈပဵၼ်တၢင်းဝူၼ်ႉ ပၢႆးဝူၼ်ႉ ၶွင်တပ်ႉသိုၵ်းတူဝ်ၸဝ်ႈၵဝ်ႇ တပ်ႉသိုၵ်းတႆးႁဝ်းၼႆႉ တွင်ႈဝူၼ်ႉ တွင်ႈမူၼ်ႉမႄး တွင်ႈမူၼ်ႉမႄးၵႄႈၶႆတူဝ်ၸဝ်ႈၵဝ်ႇဝႃႈ ထုၵ်ႇလီႁဵတ်းၸိူင်ႉႁိုဝ် ၼင်ႇႁိုဝ်တေၸုၵ်းမၼ်ႈၵႂႃႇလႆႈ ၼႂ်းသၢႆတႃပိူၼ်ႈ ဢၼ်ပိူၼ်ႈပေႃးလႆႈသၢင်ႈၵိၼ်ၸိူင်ႉၼႆၼႆၶႃႈၼေႃႈ။ ၼႆႉၵေႃႈမႃးၽၢၵ်ႇထိုင်ပီႈၼွင်ႉၶဝ်ၸိူင်ႉၼႆၼႆၶႃႈ။ မီးတၢင်းဢၼ်ထိုင်ပၼ်မႃးၵၼ်လႆႈၶႃႈၼေႃႈ။ ၵမ်းၼႆႉၵေႃႈ ၼႆႉလႃႈ သိုၵ်းၶၢင်ပေႃးလႆႈၺွပ်းသိုၵ်းတႆးၼႆႉ ၶဝ်ၵေႃႈဢုပ်ႇဢူဝ်းၵၼ်ၼႃႇၼေႃႈ။ ဢၼ်ၼႆႉၵေႃႈမႃးၵေႃႈလၢတ်ႈပၼ်ႁႂ်ႈမၼ်း ၶဝ်ၵေႃႈလၢတ်ႈၸွမ်းႁႂ်ႈမၼ်းထုၵ်ႇတွင်ႈထုၵ်ႇတၢင်းမၼ်းယူႇၼႃႇၶႃႈ။ ၶဝ်ၵေႃႈဢုပ်ႇဢူဝ်းမူၼ်ႉမႄးၵၼ် ဢဝ်တေပွႆႇပၼ်ၶိုၼ်းၼၼ်ႉၼႆၶႃႈၼေႃႈ။ တႄႇၵမ်းလိုၼ်းသုတ်းၼႆႉၵေႃႈ မၼ်းၵေႃႈတွင်ႈသုတ်းသဵင်ႈ တူၺ်းလွင်ႈဢုပ်ႇဢူဝ်းၵၼ်ယူႇယဝ်ႉ။ ၸႂ်ႈလႄႈဝႃႈ သုတ်းသဵင်ႈလွင်ႈၸႂ်ႉလွင်ႈတၢင်းႁူႉႁၢႆႉၼႆၶႃႈၼေႃႈ။ ႁဝ်းတွင်ႈသုတ်းသဵင်ႈၵၼ်တူၺ်းလွင်ႈဢုပ်ႇဢူဝ်း ဢဝ်ပဵၼ်ၽွၼ်းလီ ဢုပ်ႇဢူဝ်းၵၼ်ပဵၼ်လွင်ႈလီ ယႃႇပေၸႂ်ႉလွင်ႈႁၢႆႉၼႆၶႃႈၼေႃႈ။